ၶၢဝ်ႇ သိုၵ်းၵူဝ်းၵၢင်ႉ ၵမ်ႉထႅမ်ပၼ်ၶိုၼ်း ႁိူၼ်းယေးဢၼ်လူႉၵွႆ ၼႂ်းပၢင်တိုၵ်း ယေးႁိူၼ်းလႂ် 50 သႅၼ်။ မႂ်ႇသုင်ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶႃႈ တင်းသဵင်ႈၶႃႈ။ ၶႃႈဢၢႆႈၾၼ်း တေပဵၼ်ၵေႃႉဢၢၼ်ႇၶၢဝ်ႇၵႂႃႇၶႃႈဢေႃႈ။ သိုၵ်းၵူဝ်းၵၢင်ႉ ၵမ်ႉထႅမ်ပၼ် ၵႃႈႁိူၼ်းယေးဢၼ်လႆႈလူႉသုမ်းၵႂႃႇ ၼႂ်းပၢင်တိုၵ်း တႃႇ 309 လင်၊ ယေးႁိူၼ်းလႂ် ၵမ်ႉထႅမ်ပၼ်ငိုၼ်း 50 သႅၼ်ပျႃး ၼႆယဝ်ႉ။ ဢူဝ်ႈ ၼႂ်းပိုၼ်ႉတီႈ လၢတ်ႈၵႂႃႇတီႈလၢႆးၶၢဝ်ႇ သၼ်လွႆဝွႆႉသ်ဝႃႈ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 4 ပီ 2025 မိူဝ်ႈဝႃးပွတ်းၼႂ်ၼႆႉ ၾၢႆႇသိုၵ်းၵူဝ်းၵၢင်ႉ MNDAA ႁွင်ႉပၢင်ၵုမ်ၵူၼ်းမိူင်းသေ ဢဝ်ငိုၼ်းဢၢပ်ႈပၼ် ၼႂ်းမိုဝ်းၽူႈၸိူဝ်းဢၼ်လႆႈလူႉသုမ်းႁိူၼ်းယေး ၽွင်းပၢင်တိုၵ်း ၼႂ်းၽႅၼ်တိုၵ်း 1027 ပွၵ်ႈၵမ်းသွင်။ ၶဝ်ၵမ်ႉထႅမ်ပၼ်ၶိုၼ်း ႁိူၼ်းယေးဢၼ်လႆႈလူႉၵွႆၵႂႃႇ တင်းလင်လုမ်းလုမ်း ယေးႁိူၼ်းလႂ် ငိုၼ်း 50 သႅၼ် လႄႈ ႁိူၼ်းဢၼ်ပႃးၼႂ်းသဵၼ်ႈမၢႆ တင်းသဵင်ႈမီးယူႇ 309 လင် ၼႆယဝ်ႉ။ ယွၼ်ႉပိူဝ်ႈမိူင်းၶႄႇ တဵၵ်းမိပ်ႇႁႂ်ႈၶၢႆႉလႄႈ သိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ တေလႆႈၶၢႆႉယၢၼ်ဢွၵ်ႇပႅတ်ႈဝဵင်းလႃႈသဵဝ်ႈ ၵွၼ်ႇၼႃႈဝၼ်းထီႉ 21 လိူၼ်ထူၼ်ႈ 4 ပီ 2025 ၼႂ်းလိူၼ်ၼႆႉ။ ၽွင်းတိုၵ်ႉႁၢင်ႈႁႅၼ်းတေၶၢႆႉဢွၵ်ႇၼႆႉ ၶိူင်ႈၸႂ်ႉယူတ်းယႃ ဢၼ်မီးၼႂ်းႁူင်းယႃလူင်ဝဵင်းလႃႈသဵဝ်ႈလႄႈသင်၊ ၶိူင်ႈၸၢၵ်ႈၾႆးၾႃႉ လႄႈ သၢႆၾႆးၾႃႉ ဢၼ်မီးဝႆႉတီႈလုမ်းႁႅင်းၾႆးၾႃႉ EPC ၼၼ်ႉလႄႈသင် ၶဝ်ၽဵဝ်ႈၵႂႃႇမူတ်းယဝ်ႉ ၼႆယဝ်ႉ။ ၵဵဝ်ႇလူၺ်ႈလွင်ႈတေလႆႈႁူၼ်ပၼ်ၸိူင်ႉၼင်ႇၼႆၼႆႉ ၾၢႆႇတပ်ႉသိုၵ်းၵူဝ်းၵၢင်ႉၶဝ်တႄႉ ပႆႇပႃးပိုၼ်ၽၢဝ်ႇသင်။ တပ်ႉသိုၵ်းၵူဝ်းၵၢင်ႉ လႄႈ ၸုမ်းလုၵ်ႉၽိုၼ်ႉၶဝ်ၼႆႉ ဝၢင်းၽႅၼ်ပၢႆးတိုၵ်း 1027 သေ ၶဝ်ႈလူမ်ႈတိုၵ်းသိမ်းဝဵင်းလူင်လႃႈသဵဝ်ႈ မိူင်းတႆးပွတ်းႁွင်ႇ မိူဝ်ႈပီၵၢႆ 2024။ ၾၢႆႇၸွႆႈထႅမ်ၵူၼ်းထူပ်းၽေးၶဝ်လၢတ်ႈဝႃႈ ၽွင်းပၢင်တိုၵ်းၼၼ်ႉ ႁိူၼ်းယေး ဝတ်ႉဝႃးၽႃသိူဝ်ႇ ၸေႇတီႇၵွင်းမူး လူႉသုမ်းတင်းၼမ်၊ ၵူၼ်းမိူင်းလႆႈလူႉတၢႆ 130 ပၢႆ လႄႈ မၢတ်ႇၸဵပ်း 170 ပၢႆ၊ ၵူၼ်းမိူင်းလႃႈသဵဝ်ႈ ဢၢၼ်ႇႁူဝ်သႅၼ် လႆႈငိူင်ႉဝႄႈပၢင်တိုၵ်း။ ၵမ်ႈၽွင်ႈၼႆႉ ႁၢၼ်ႉတေႃႇထိုင်ယၢမ်းတေႃႈလဵဝ် ယင်းပႆႇႁတ်းမိူဝ်းယူႇၶိုၼ်းတီႈႁိူၼ်း။ ၵူၼ်းမိူင်းလႃႈသဵဝ်ႈလၢတ်ႈဝႃႈ ၽွင်းသိုၵ်းၵူဝ်းၵၢင်ႉၶဝ်ၽွင်းငမ်းၼၼ်ႉ လႆႈႁဵတ်းၸွမ်းၼင်ႇၶေႃႈၸီႉသင်ႇသိုၵ်းၵူဝ်းၵၢင်ႉ။ ပေႃးသိုၵ်းၵူဝ်းၵၢင်ႉထွႆဢွၵ်ႇသေ ၶွင်ႇသီႇသိုၵ်းမၢၼ်ႈၶဝ်ႈမႃးၸိုင် ၵူဝ်ၶဝ်ႁီႉၼႄးမၢပ်ႇမႂ်ဝႃႈ ပဵၼ်ၸႂ်ၸုမ်းသိုၵ်းၵူဝ်းၵၢင်ႉၼႆသေ တိင်ႉၺွပ်းပေႉၵိၼ်ထႅင်ႈလႄႈ ႁဵတ်းႁိုဝ်ၵေႃႈပႆႇသၢင်ႇထုၵ်ႇ ဝူၼ်ႉမႆႈၸႂ်ယူႇယၢပ်ႇဝႆႉၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈတွင်ႈထၢမ်ပီႈၼွင်ႉၵူၼ်းမိူင်းလႃႈသဵဝ်ႈ လႄႈ တင်းဢၢင်ႈဢိင်ဢဝ်မႃးတီႈလၢႆးၶၢဝ်ႇ သၼ်လွႆဝွႆႉသ်ၶႃႈဢေႃႈ။ ႁဝ်းၶႃႈယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈၶွင်ၶႅပ်းႁၢင်ႈလႄႈ ငဝ်းႁၢင်ႈသဵင် ဢိၵ်ႇပႃးပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးႁဝ်းၶႃႈတင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။